မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 29 ၼႂ်းဝၼ်းထီႉ 29 4 လိူၼ် ပီ 2025 ၼႆၶႃႈၼေႃႈ။ ယိၼ်းၸူမ်းၼႄမႂ်ႇသုင် ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈ ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်မႃးၶၢဝ်းယၢမ်း ဢၼ်ၵတ်းၵတ်းယဵၼ်ယဵၼ်ဢိတ်းၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇလီ ပုၼ်ႈတႃႇတႆးႁဝ်းၶႃႈ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးၽတ်းၶေႃႈယဝ်ႉၵေႃႈ တေပၼ်ႁႅင်း ၼႂ်းၸုမ်းၶူဝ်းၶဵဝ် တွင်ႈတေႁတ်း ၼႆၶႃႈၼႃႇ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ၵၢၼ်ၽွမ်ႉႁူမ်ႈ ၼႆၶႃႈၼေႃႈ။ ၸိုဝ်ႈၽဵတ်ႉဝႃႈ ၼႂ်းၵၢၼ်ၽွမ်ႉႁူမ်ႈ ၼႆၶႃႈၼႃႇ။ SSPP လႄႈ သိုၵ်းၵူဝ်းၵၢင်ႉ MNDAA ၶဵင်ႈၶႅင်ၵၢၼ်သိုၵ်းတေႃႇၵၼ် မိူဝ်ႈၼႂ်းဝၼ်းထီႉ 27 မိူဝ်ႈၼႂ်းဝၼ်းထီႉ 27 4 လိူၼ် ပီ 2025 ၼႆႉ ယၢမ်းၵၢင်ဝၼ်းၼၼ်ႉ သိုၵ်းၵူဝ်းၵၢင်ႉ MNDAA ၶီႇၵႃး သွင်လမ်း လူတ်ႉၶိူင်ႈၼိုင်ႈလမ်းသေ မုင်ႈၼႃႈၶဝ်ႈၸူး ၶဝ်ႈၵႂႃႇၼႂ်းဝၢၼ်ႈၼမ်ႉမေႃႇၼၼ်ႉသေ သမ်ႉၵႂႃႇၽႃႇၺႃး ၵိၵ်ႉလၢၼ်ႇသိုၵ်းတႆး SSPP သေ ၶဝ်ယွၼ်းလတ်းၽၢၼ်ႇ ၵိၵ်ႉလၢၼ်ႇသိုၵ်းၶူဝ်းၶဵဝ် SSPP ဝႃႈၼႆ။ လွင်ႈတၢင်းတႄႉ သိုၵ်းၵူဝ်းၵၢင်ႉ MNDAA ၶဝ် ၶိုၼ်းဢၢင်ႈဢၢၼ်း တေၶႂ်ႈၶဝ်ႈၵူတ်ႇထတ်းတူၺ်း မေႃႇထၢၼ်ႇႁိၼ် ဢၼ်မီးၼႂ်းပိုၼ်ႉတီႈၼမ်ႉမႃႉၼၼ်ႉသေ ယူႇတီႈသိုၵ်း SSPP ဢၼ်ပႂ်ႉတီႈၵိၵ်ႉၼၼ်ႉ သမ်ႉဢမ်ႇပၼ်လတ်းၽၢၼ်ႇလႄႈ ၵူၼ်းသိုၵ်းသွင်ၽၢႆႇ လႆႈမီးပၢၵ်ႇသဵင်ထဵင်မေႃးၵၼ်လႄႈ ၽၢႆႇသိုၵ်းၵူဝ်းၵၢင်ႉ MNDAA ၶဝ် ဢမ်ႇႁၢၼ်ႉၸႂ် လႆႈၶိုၼ်းထွႆႁူၼ်လင်ဢွၵ်ႇၵႂႃႇလႄႈ တင်းသွင်ၽၢႆႇၵေႃႈ လႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ႁိမ်းဝၢၼ်ႈၼမ်ႉမႃႉ ဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉၼၼ်ႉ ဝႃႈၼႆ။ ဢေႃႈၶႃႈ မၢင်ၶႃႈ ဢၼ်ၼႆႉ ၶဝ်ပၼ်ႁႅင်း ၼႂ်းၸုမ်းသိုၵ်းၶူဝ်းၶဵဝ် SSPP တဵမ်ထီႈၶႃႈၼႃႇ တဵမ်ထီႈၶႃႈၼႆႉ။ ဢမ်ႇလူဝ်ႇလႆႈဝႃႈ ၼႃႈတီႈသွၼ်ႉ ဢမ်ႇလူဝ်ႇလႆႈဝႃႈ ၸၢဝ်းၶိူဝ်းၼၼ်ႉ ဢၼ်ၼၼ်ႉပဵၼ်ၸၢဝ်းၶိူဝ်းတီႈ လုၵ်ႉလၢၼ်တႄႇတီႈၶႂၢၵ်ႈၼႃႈတီႈ တီႈႁိမ်ၼႃႈတီႈ တေႁဵတ်းၼႃႈတီႈသွၼ်ႉၼၼ်ႉ ၼႂ်းဝၼ်းမိူဝ်ႈၼႆႉ ယႃႇပေၶဵင်ႈၶႅင်ၵၢၼ်သိုၵ်းမဵဝ်းလဵဝ်ၶႃႈ။ ၼႂ်းၸုမ်းၶူဝ်းၶဵဝ် SSPP ပေႃးတေဢၢၼ်းႁဵတ်းတႃႇပေႃႈမႄႈပီႈၼွင်ႉၵူၼ်းမိူင်းတႆး ပၢႆးမၢၵ်ႈမီးဢၼ်သူတေဢဝ်ႁူမ်ႇလူမ်ႈပၼ်မေႃႇႁိၼ်ၼၼ်ႉ မေႃႇထၢၼ်ႇႁိၼ်ၼၼ်ႉၼႆ ပၢႆးမၢၵ်ႈမီးၼႂ်းတပ်ႉသိုၵ်းသူတေလႆႈႁူဝ်ပၢၵ်ႇတဵမ်။ ပေႃးသူပၼ်ပိူၼ်ႈၶဝ်ႈမႃးပေႃးၼႆၸိုင် ၼႂ်းႁူဝ်ပၢၵ်ႇတဵမ်ၼၼ်ႉ သူတေလႆႈ 20% ႁိုဝ် 10% ၵႃႈၼၼ်ႉၵူၺ်း။ ပေႃးပဵၼ်တႆးတေႃႇတႆးႁဝ်းၶႃႈတႄႉ ဝႆႉၵွၼ်ႇၶႃႈ ပွတ်းၸၢၼ်းၼႆႉ ဝႆႉၵွၼ်ႇၶႃႈ ယႃႇပေထူဝ်းလူင်းမႃးၶႃႈ ပွတ်းၸၢၼ်းၼႆႉၼႃႇ။ မိူင်းတႆးပွတ်းႁွင်ႇၼၼ်ႉ ၶိုၼ်းထွႆသိုၵ်းၶိုၼ်ႈမိူဝ်းႁေ တႃႇတေတိုၵ်းပႅတ်ႈ ၽူႈၶႂၢၵ်ႈၼႃႈတီႈ ၽူႈၶႂၢၵ်ႈႁိမ်ယႃႉၵဝ်းၽႅၼ်ႇလိၼ် မိူင်းတႆးႁဝ်းၶႃႈၼၼ်ႉၼႆႉ မိူၼ်ၸိူင်ႉၼင်ႇၸုမ်း RCSS ပဵၼ်တႆး မိူၼ်ၸိူင်ႉၼင်ႇသိုၵ်းၵူဝ်းၵၢင်ႉ ပဵၼ်ၽႂ်ပဵၼ်ၶႄႇ ၵူၺ်းၵႃႈ SSPP ပဵၼ်တႆးၼႆႉ ၸွင်ႇပၢၵ်ႇၵွင်ႈသူတေတၼ် တွင်ႇပၢၵ်ႇၵွင်ႈသူတေမီးႁူး မိူၼ်ဝၢႆႇပၢၵ်ႇၵွင်ႈသူ RCSS ၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ပေႃးၵတ်ႉၶႅၼ်ႇတႄႉ ပေႃးႁၢႆႉတႄႉ တၢပ်ႇၶႃႈ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းၵမ်ႉထႅမ်ပၼ်ႁႅင်းၶႃႈ။ ပေႃးဝႃႈသဵင်ၵွင်ႈတႅၵ်ႇ သူမၢင်တႄႉ သူတၢပ်ႇတႄႉ မိူၼ်ၸိူင်ႉၼင်ႇ သူမၢင်ၸုမ်း RCSS ၼၼ်ႉလႄႈ ၵူၼ်းမိူင်းတိုၼ်းတေၵမ်ႉထႅမ်ပၼ်ႁႅင်းသူ။ ႁႅင်းသိုၵ်းၼႆႉ သူဢမ်ႇလူဝ်ႇလႆႈယွၼ်း သူဢမ်ႇလူဝ်ႇလႆႈၵႂႃႇႁႃၵဵပ်း သူဢမ်ႇလူဝ်ႇလႆႈၵႂႃႇႁႃဢထမ်ႇမတဵၵ်းတဵင် တီႈႁဵတ်းၼၼ်ႁဵတ်းၼႆၼႆႉ ၵူၼ်းၶဝ်ႈႁၢပ်ႇထၢမ်းၵၢၼ်သိုၵ်းၼႂ်းဝၼ်းမိူဝ်ႈၼႆႉ ပေႃးသူႁဵတ်းၸိူင်ႉၼၼ်ၼႆ ၵူၼ်းမိူင်းပေႃးၼႆၸိုင် ၽၢႆႇ RCSS ၼႆႉ ပိူၼ်ႈတူၺ်းႁၼ်ၶႃႈ။ ပိူၼ်ႈတိုၼ်းတူၺ်းႁၼ်ၽၢႆႇဢၼ်ႁဵတ်းလွင်ႈထုၵ်ႇမႅၼ်ႈ တႃႇတေတိုၵ်းပႅတ်ႈၽူႈၶဵၼ်ဢွၵ်ႇၼႂ်းၼႃႈတီႈၽႅၼ်ႇလိၼ်မိူင်းတႆးႁဝ်းၶႃႈၼၼ်ႉၵမ်းသိုဝ်ႈၼႃႇ။ ၵူၺ်းၵႃႈ သူတေႁတ်းႁႃႉဢမ်ႇႁတ်းၼႆ ႁဝ်းပႂ်ႉတူၺ်းယူႇၼႆၶႃႈ။ ႁဝ်းၸပ်းတႃပႂ်ႉတူၺ်းယူႇ။ ၵူၺ်းၵႃႈ ပေႃးသူဢမ်ႇႁတ်းၼႆ တႃႇတေၵဵပ်းသိုၵ်း တႃႇတေယွၼ်းၶဝ်ႈယွၼ်းငိုၼ်းၼၼ်ႉၼႃႇ ဢမ်ႇမီးၽႂ်ၶႂ်ႈပၼ်သူလူးၼႃႇ။ ဢမ်ႇမီးၽႂ်ၶႂ်ႈပၼ်သူၶႃႈ။ ဢမ်ႇမီးၽႂ်ၶႂ်ႈလဵင်ႉၶဝ်ႈသူထႅင်ႈၵွၼ်ႇၶႃႈ။ တေလၢတ်ႈၼႄ ၼႂ်းဝၼ်းမိူဝ်ႈၼႆႉ ၵိၼ်ၶဝ်ႈႁဝ်းႁဵတ်းၵၢၼ်ပိူၼ်ႈ၊ မိူဝ်ႈၼႆႉၵဵပ်းငိုၼ်းႁဝ်း ဢဝ်ၵႂႃႇၸၢႆႇတႃႇႁဵတ်းၼႃႈၵၢၼ်ပၼ်ပိူၼ်ႈ။ ဢၼ်ၼႆႉမၼ်းႁဵတ်းမႃးပီယၢဝ်းၶၢဝ်းႁိုင်ယဝ်ႉၶႃႈ။ ထိုင်ၶၢဝ်းယၢမ်းဢၼ်လီပွင်ႇၸႂ်ၶႃႈယူႇ ၼႂ်းဝၼ်းမိူဝ်ႈၼႆႉ။ ပေႃးၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ထႅင်ႈၶႃႈယူႇၼေႃႈ ၼႃႇ။ မၼ်းလီႁႃႉ ဢမ်ႇလီၼႆ လီၶႃႈဢေႃႈ။ တႃႇတေၶဵင်ႈၶႅင်ၵၢၼ်သိုၵ်း တႃႇတေတိုၵ်းၶိုၼ်း ဢၼ်ၸႂ်ႈၸိူဝ်ႉၶိူဝ်းတႆးႁဝ်းၼၼ်ႉ ႁဝ်းလူဝ်ႇလႆႈဢဝ်ႁူမ်ႇလူမ်ႈပၼ်ဝၢၼ်ႈတႆး၊ ႁဝ်းလူဝ်ႇလႆႈဢဝ်ႁူမ်ႇလူမ်ႈပၼ်ၸိူဝ်ႉၶိူဝ်းတႆးႁဝ်း ၼႂ်းဝၼ်းမိူဝ်ႈၼႆႉ။ တၢင်းၽိတ်းၼၼ်ႉ ႁဵတ်းမႃးၼမ်ၼႃႇယဝ်ႉ၊ ဢဝ်လွင်ႈတၢင်းလီၼၼ်ႉ တႃႇတေတိုင်ၶိုၼ်ႈၼႃႈၽွင်ႈ ၼႃႇ ၼႂ်းဝၼ်းမိူဝ်ႈၼႆႉ။ ပေႃးဢဝ်တၢင်းလီလွင်ႈတၢင်းတိုင်ၶိုၼ်ႈၼႃႈယဝ်ႉ ၵမ်းၼႆႉ တႃႇတေႁဵတ်းပၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးၼၼ်ႉၼႆႉ ပေႃးသူႁဵတ်းၼႄပွတ်းဢွၼ်ႇတွၼ်ႈၼိုင်ႈၵူၺ်းၵေႃႈ ၵူၼ်းမိူင်းတႆးၼႆႉ တိုၼ်းတေၵမ်ႉထႅမ်ပၼ်ႁႅင်းသူ ၵူႈတီႈၵူႈတၢင်းၼႃႈ။ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းၸၢႆးဝၼ်း ဢမ်ႇလႆႈပဵၼ်ၸႂ်ၽႂ်လႆႈၼႆႉ ၶႃႈႁဝ်းလၢတ်ႈတႃႇသေႇ။ ၵူၺ်းၵႃႈ ဢၼ်တႃႇၶႃႈႁဝ်းမႃးၸိူဝ်းၼၼ်ႉ သမ်ႉပဵၼ်ၵူၼ်းၼႂ်းမုၵ်ႉၸုမ်း SSPP လၢႆလၢႆလႄႈ မၢင်ၵမ်းၵေႃႈ တေႃးသဢွၵ်ႇမိူၼ်သူၼၼ်ႉၼႃႇၼေႃႈ။ ၸၢင်ႈႁဵတ်းႁိုဝ် ၵူၼ်းႁဝ်းၼႆႉ ပေႃးတေထွမ်ႇၵႂၢမ်းမိူၼ်ၸိူင်ႉၼင်ႇ ဢၢႆႈလွႆၶေႃၼၼ်ႉ သူယႃႇပေထွမ်ႇယဝ်ႉ။ သူလဵင်ႉၶဝ်ႈၵေႃႈသုမ်းၶဝ်ႈ လဵင်ႉငိုၼ်းၵေႃႈသုမ်းငိုၼ်းၵူၺ်း ၼႂ်းဝၼ်းမိူဝ်ႈၼႆႉ။ ပၼ်တီႈယူႇမၼ်းသင်သုမ်း တင်းၼၵ်းၽႅၼ်ႇလိၼ် တီႈဢၼ်သူပၼ်မၼ်းယူႇၼၼ်ႉၵေႃႈၼႃႇ ႁၢႆလႃႈ တူပ်းလႃႈ။ ၼႂ်းဝၼ်းမိူဝ်ႈၼႆႉ ပၼ်ႁႅင်းယူႇၶႃႈၼႃႇ ပၼ်ႁႅင်းၵမ်ႉထႅမ်ယူႇၶႃႈ။ ပေႃးဝႃႈၵမ်ႉထႅမ်ပၼ်ႁႅင်းယဝ်ႉ ၸိူင်ႉႁိုဝ်လႃႇၼႆ ႁဵတ်းႁႂ်ႈမၼ်းထုၵ်ႇမႅၼ်ႈ ႁဵတ်းႁႂ်ႈမၼ်းၸွမ်းပၵ်းပိူင်တြႃး ဢၼ်ပူၼ်ႉပႅၼ်ၼႃႈတီႈ ဢၼ်လမ်းၼႃႈတီႈ ဢၼ်ပဵၼ်ၼႃႈတီႈသွၼ်ႉၼႆႉ ယႃႇႁႂ်ႈမၼ်းမီးၶႃႈ ပွတ်းႁွင်ႇၼႆႉၼႃႇ။ ၼႂ်းဝၼ်းမိူဝ်ႈၼႆႉ မၢၼ်ႈၵေႃႈၶိုၼ်းပွၵ်ႈမိူဝ်းထိုင်လႃႈသဵဝ်ႈ သူၵေႃႈတေၵႂႃႇလွတ်ႈလွတ်ႈလႅဝ်းလႅဝ်းဢႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ဢၼ်ၼႆႉႁႆႈၶႃႈလႃႈ တူပ်းၶႃႈ ၼႂ်းဝၼ်းသွင်ဝၼ်းၼႆႉ ပၼ်ၶၢဝ်းတၢင်း 3 ဝၼ်း ဝၼ်းထီႉ 27 28 29 တႃႇၼႂ်းၶၢဝ်းတၢင်း 3 ဝၼ်းၼႆႉ တွင်ႈသဵင်ၵွင်ႈတေတႅၵ်ႇ ဝႃႈလႃႈၵေႃႈ ဢမ်ႇႁတ်းတႅၵ်ႇၶႃႈယဝ်ႉတေႃႈ။ ဝႃႈလႃႈၵေႃႈ ပၢၵ်ႇၵွင်ႈၼၼ်ႉ မၼ်းမီးသင်ပိၵ်ႉဝႆႉႁိုဝ်ၵေႃႈ ဢမ်ႇႁူႉၼေႃႈ။ ပေႃးဝႃႈဢမ်ႇတႅၵ်ႇၼႆ ပႂ်ႉတူၺ်းၶႃႈၼႃႈ ပႂ်ႉတူၺ်းၶႃႈ။ ပေႃးဝႃႈဢမ်ႇတႅၵ်ႇၼႆ မိူင်းတႆးပွတ်းၸၢၼ်းၼႆႉ ထူဝ်းလူင်းမႃးၵေႃႈ တၢႆလၢႆလၢႆၵူၺ်းၶႃႈ။ ၵဝ်ၶႃႈတေလၢတ်ႈၼႄသိုဝ်ႈသိုဝ်ႈ ပိူၼ်ႈဢမ်ႇလႆႈဝႃႈ SSPP လူင်းမႃးဢမ်ႇလႆႈၼႆ ပိူၼ်ႈဝႃႈၶႃႈ။ ၵူၺ်းၵႃႈ ဢၼ်သႂ်ႇသိူဝ်ႈၶူဝ်းသိုၵ်း SSPP လူင်းမႃးပွတ်းၸၢၼ်းၼႆႉၼႆႉ ပဵၼ်ၽႂ်ၼႆၵေႃႈႁူႉၼႃႇ။ ဢၼ်တီႈမႃးတၢႆၼၼ်ႉ သမ်ႉပဵၼ်တႆး။ ပေႃးတႆးတၢႆ ပိူၼ်ႈသမ်ႉဝႃႈ SSPP တင်း RCSS ယိုဝ်းၵၼ်ၼေႃႈ တႆးတေႃႇတႆး ၼႆတိၵ်းတိၵ်း။ ဢဝ်ၼမ်ႉငိူဝ်ႈတီႈၼႆႈ ဢွၵ်ႇပႅတ်ႈဢိတ်းၼိုင်ႈ ဢဝ်တၢင်းလႅတ်းၼၼ်ႉမႃးသႂ်ႇ တႃႇတေထွႆႁႅင်းသိုၵ်း ၶိုၼ်ႈမိူဝ်းပွတ်းႁွင်ႇ လႄႈ ဢၼ်လူင်းမႃးပွတ်းၸၢၼ်းၼႆႉ မၼ်းပဵၼ်ၽႂ် ၼႃႈၵမ်ႇၼႃႈလမ်ၼၼ်ႉ ႁႂ်ႈမၼ်းပေႃးႁူႉလမ်ႁူႉလႅင်ၵၼ်ဢိတ်းၶႃႈၼႃႇ။ ဢၼ်ၼႆႉ ၶႃႈႁဝ်းပၼ်ႁႅင်းၶႃႈ တႃႇတေတိုၵ်းၵူၼ်းၽူႈမိူၵ်ႈမႆႈ ဢၼ်ၶႂၢၵ်ႈၼႃႈတီႈလႄႈ ႁိမ်ဢဝ်ၸိူဝ်ႉၶိူဝ်းႁဝ်း ႁိမ်ဢဝ်ဝၢၼ်ႈႁဝ်း ႁိမ်ဢဝ်မိူင်းႁဝ်း ႁဵတ်းႁႂ်ႈႁိူၼ်းယေးႁဝ်းၵွႆ ႁႄႉႁၢမ်ႈ တႆးႁဝ်းၶႃႈ ဢမ်ႇလႆႈၸႂ်ႉလိၵ်ႈတႆး ဢၼ်ဝႃႈၼၼ်ႉ တူပ်းၶႃႈလႃႈၼႃႇ။ ၵူၺ်းၵႃႈ တွင်းသူတေႁတ်းၵၼ်ၼၼ်ႉၵူၺ်း။ ၶႃႈႁဝ်းဝူၼ်ႉတႄႉ ၼႂ်းဝၼ်းမိူဝ်ႈၼႆႉ မွၵ်ႈ 100% ၼႆၶႃႈၼႃႇ ဢၼ်ႁတ်းၼႆႉ တေမီးယူႇမွၵ်ႈ 5% ၼႆၵူၺ်း။ ထႅင်ႈ 95% ၼႆႉ တေဢဝ်ၵၢၼ်ဢုပ်ႇဢူဝ်းပဵၼ်ယႂ်ႇၵၼ်ၼၼ်ႉၵူၺ်းၼႃႇ။ ဢၼ်ၼႆႉတႄႉ ၶႃႈဢမ်ႇလႆႈထၢင်ႇလဵၵ်ႉ ၼႂ်းၸုမ်းၶူဝ်းၶဵဝ်ၵၼ်ၼႃႇ။ မၼ်းပဵၼ်ဢၼ်မႃးတႃႇသေႇၶႃႈ၊ မၼ်းပဵၼ်ဢၼ်မႃးတႃႇသေႇ။ ႁဝ်းမီးႁႅင်းသိုၵ်း ႁဝ်းမီးႁႅင်းသိုၵ်း။ ဢၼ်တီႈၵဝ်ၶႃႈႁၼ်တီႈၵျွၵ်ႉမႄးၼၼ်ႉ ၶၼၢတ်ႇမႅၵ်ႉၵွင်ႈဢွၼ်ႇပိူၼ်ႈမႅၵ်ႉၼိုင်ႈ လိုမ်းပႆႇဢဝ်မႃးၵေႃႈ တင်းၵူဝ်သိုၵ်းလွႆၼႆႉ ၵဝ်ၶႃႈၵေႃႈ ယုမ်ႇယမ်လႆႈဝႃႈ တွၼ်ႈတႃႇၵူဝ်ပိူၼ်ႈၼၼ်ႉ ႁူဝ်ပၢၵ်ႇတဵမ်၊ တွၼ်ႈတႃႇႁၢႆႉတေႃႇတႆး တႆးတေႃႇတႆးၼၼ်ႉတႄႉ ႁူဝ်ပၢၵ်ႇတဵမ်မိူၼ်ၵၼ်ၼႃႇ။ ၵူၺ်းၵႃႈ ႁၢႆႉတေႃႇတႆး တႆးတေႃႇတႆးၼၼ်ႉသမ်ႉ ဢမ်ႇႁၢႆႉတေႃႇတပ်ႉသိုၵ်း RCSS တႄႉတႄႉ၊ ဢမ်ႇႁၢႆႉတေႃႇပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၼႄပေႃႈမႄႈပီႈၼွင်ႉၵူၼ်းမိူင်းဝႃႈ ပဵၼ်ၸႂ်ၶူဝ်းလၢႆးဢိူဝ်ႈ၊ ပဵၼ်ပီႈၼွင်ႉၸိူဝ်ႉၶိူဝ်းၶူဝ်းလၢႆးဢိူဝ်ႈ၊ ဢဝ်ၾႆးၽဝ်ပႅတ်ႈႁိူၼ်းပီႈၼွင်ႉ ၸိူဝ်ႉၶိူဝ်းသိုၵ်းၶူဝ်းလၢႆးဢိူဝ်ႈၼႆႉ လႆႈႁၼ်မႃးတႂ်ႈတႃ လႆႈႁၼ်မႃးတႅၵ်ႇတႅၵ်ႇလႅင်းလႅင်းဢေႃႈၶႃႈ ၼႂ်းၸိူဝ်းၼႆႉ။ ထုၵ်ႇလီႁဵတ်းႁႃႉ ဢမ်ႇထုၵ်ႇလီႁဵတ်းၼႆ ဢၼ်ၼႆႉ ၵူၼ်းလူင်ၶဝ်တႄႉ တိုၼ်းတေလႆႈႁူႉယူႇၶႃႈ။ ၵူၺ်းၵႃႈ တင်ႈၸႂ်ႁဵတ်းၼၼ်ႉၼႃႇ။ ၼႂ်းဝၼ်းမိူဝ်ႈၼႆႉ ပေႃးသူပၼ်ဝႃႈ ပိူၼ်ႈယဵပ်ႇႁူဝ်သူ ၼႂ်းမိူင်းတႆးပွတ်းႁွင်ႇၼၼ်ႉထႅင်ႈ ႁမ်ႉမႃးႁၢႆႉယူႇပွတ်းၸၢၼ်းၼႆႉၼႆ ယႃႇပေၵိၼ်ၶဝ်ႈၶႃႈၼႃႇ၊ ယႃႇပေၵိၼ်ၶဝ်ႈၶႃႈ။ ၶဝ်တေသိုဝ်ႉႁမ်းမိူဝ်းၸွႆႈထႅမ်သူၶႃႈၼႃႇ။ ၶဝ်တေသိုဝ်ႉႁမ်း ႁမ်းဢၼ်ၵျၢမ်းၵျၢမ်းၼၼ်ႉဢိတ်းၶႃႈၼေႃႈ၊ ဢမ်ႇၼၼ်ၵေႃႈ ၵႅပ်ႇဝႆႉၶႃႈ၊ တေမိူဝ်းပၼ်သူၵိၼ်ၼၼ်ႉၶႃႈၼႃႇ။ ၶဝ်လၢတ်ႈၼႄသိုဝ်ႈသိုဝ်ႈၶႃႈၼႆႉ။ ဢမ်ႇၸႂ်ႈဝႃႈသႄႉၶႃႈ၊ လၢတ်ႈလွင်ႈတႄႉၶႃႈ။ ဢၼ်ပိူၼ်ႈဝႃႈ ပႃတူဝ်လဵဝ် ပႃၵၼ်ၼဝ်ႈတင်းသွင် ဢၼ်ဝႃႈၼၼ်ႉ ၸွင်ႇႁူႉတီႈပွင်ႇမၼ်းၶႃႈၼႆႉ။ ၵမ်းၼႆႉ ဢၼ်သူယၢမ်ႈႁဵတ်းၽိတ်း ပေႃးဝႃႈမၼ်းပႆႇမီးဢၼ်ၵူၼ်းတၢင်ႇၸၢဝ်းၶိူဝ်း ဢဝ်မႃးတၢင်ႇလူင်းၸိူင်ႉၼႆ သူပႆႇပွင်ႇၸႂ်ဝႃႈ ပေႃးပိူၼ်ႈလႃႇတႆးၵေႃႉၼိုင်ႈၵေႃႈ ပႃးမႂ်းဢိူဝ်ႈ ဝႃႈၼၼ် ၵူၼ်းမိူင်းတႆးႁဝ်းၶႃႈ ၵမ်ႈၽွင်ႈ တေၸဵပ်းၸႂ် တေၽိတ်းၸႂ် ယွၼ်ႉဢၼ်ပီႈၼွင်ႉလွႆၶဝ် ဢွၵ်ႇမႃးဝႃႈ တႆးၸႂ်ၵူတ်ႉ ဢၼ်ဝႃႈၼၼ်ႉၼႃႇ၊ တႆးၼႆႉပႅတ်ႈလၢႆ ဢၼ်ဝႃႈၼၼ်ႉ။ ပေႃးဝႃႈ တႃႇၵၢႆႇၶိုၼ်းၸမ်ႈၼႃႈၼႆႉ ႁဝ်းဢမ်ႇလႆႈႁဵတ်းၽိတ်း ႁဝ်းယႃႇပေၽိတ်းၸႂ်ၶႃႈ။ ၵေႃႉဢၼ်ႁဵတ်းၽိတ်းၼၼ်ႉဢေႃႈ လီလႆႈတုမ်ႉတိူဝ်ႉ။ ၵူၺ်းၵႃႈ ၵေႃႉဢၼ်ႁဵတ်းၽိတ်းၼၼ်ႉ တမ်ႉပႆႇယွမ်းႁပ်ႉဝႃႈ ၶဝ်ပဵၼ်ၵေႃႉႁဵတ်းၽိတ်းၼႃႇ၊ ၶဝ်တမ်ႉပႆႇယွမ်းႁပ်ႉဝႃႈ ၶဝ်ပဵၼ်ၵေႃႉႁဵတ်းၽိတ်း။ ဢမ်ႇၸႂ်ႈဝႃႈ ၽၵ်းၵႃႇၵူၼ်းမိူင်းၼႆႉ တေၽိတ်းၵၼ်ၵူၺ်း တေမေႃးၵၼ်ၵူၺ်း တေတႅၼ်ႇၵၼ်ၵူၺ်း ဢမ်ႇၸႂ်ႈ။ မၼ်းပဵၼ်ယွၼ်ႉတပ်ႉသိုၵ်းၼႆႉ ႁဵတ်းပဵၼ်မႃးလႄႈ ၵူၼ်းမိူင်းႁဝ်းၶႃႈ တေဢမ်ႇထုၵ်ႇ တေဢမ်ႇမေႃဢုပ်ႇၵၼ် တေဢမ်ႇထုၵ်ႇမေႃၽေႃးၵႂၢမ်းၵၼ် ၸိူဝ်းၼႆႉ တေပဵၼ်လႆႈတင်းၼမ်ၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼၼ်ၼႆ ဢၼ်တီႈၵဝ်ၶႃႈလၢတ်ႈၼႆႉၼႆ သိုၵ်းၵူဝ်းၵၢင်ႉ ပေႃးဢမ်ႇၵႄႇၼႃႈၽၢၼ်ႉၸႂ် တေၸွႆႈသိုၵ်းလွႆ တိုၵ်းမၢၼ်ႈလူင်းမႃးထႅင်ႈ ၼမ်ႉလၼ်ႈ လူင်းမႃးထိုင်မိူင်းၵိုင်ၼႆႉ သိုၵ်းလွႆတေမႃးဢုပ်ႉပိူင်ႇတီႈၸႄႈဝဵင်းမိူင်းၵိုင်ၼႆႉထႅင်ႈၵႂႃႇ။ သင်ဝႃႈ SSPP ၼႆႉ တိုၵ်ႉၸႂ်ႉဢႃႇတမႃႇၼ တေႃႇၸုမ်းသိုၵ်း RCSS ယူႇ ဢမ်ႇယွမ်းႁူမ်ႈမိုဝ်းၵၼ်တင်း RCSS ဢမ်ႇယွမ်းထွမ်ႇသဵင်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်တုၵ်းယွၼ်းႁႂ်ႈၽွမ်ႉႁူမ်ႈၵၼ်ယူႇၼၼ်ႉၼႆ ႁႂ်ႈၽွမ်ႉႁူမ်ႈၵၼ်ယူႇၼႆလႄႈ မၼ်းတိုၼ်းတေဢမ်ႇပဵၼ်မႃးလႆႈ လွင်ႈၽွမ်ႉႁူမ်ႈ။ ၵူၺ်းၵႃႈ ပေႃးဝႃႈယွမ်းႁေဢိတ်းၼိုင်ႈ ထွမ်ႇသဵင်ၵၢင်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်းႁေဢိတ်းၼိုင်ႈ ပေႃးၼႆတႄႉ မၼ်းတိုၼ်းတေလီၶႃႈ။ လွင်ႈၵႂၢမ်းလၢတ်ႈၼႂ်းပၢင်ၵုမ်ၼၼ်ႉ မၼ်းပဵၼ် တေႃႈလဵဝ်ၼႆႉ ၶႅၼ်းပဵၼ်လွင်ႈၶိုၵ်ႉၶမ်ႇလူင်တႄႉတႄႉၶႃႈ။ ဢၼ်သူလၢတ်ႈၼၼ်ႉ မၼ်း 1 ဝၼ်း 1 ၼႃးထီး 1 မိၼိတ်ႉ ဢၼ်သူလၢတ်ႈၼၼ်ႉၼႆႉ မၼ်းၵႂႃႇၵႆထိုင်ၼွၵ်ႈမိူင်းလုမ်းၵမ်ႇၽႃႇပုၼ်ႉၼႃႇ။ ၵူၺ်းၵႃႈ သူတမ်ႉတေၵိၼ်ၼမ်ႉလၢႆးသူၶိုၼ်း ထူမ်ႇၼမ်ႉလၢႆးၶိုၼ်ႈၽႃႉယဝ်ႉ ၼမ်ႉလၢႆးသူၶိုၼ်းတူၵ်းသႂ်ႇၼႃႈၽၢၵ်ႇသူၶိုၼ်း သူတေႁဵတ်းၼၼ်တိၵ်းတိၵ်းၶႃႈၼႆ။ ပေႃးဢမ်ႇမီးတၢင်းဢၢႆၵေႃႈ ႁဵတ်းၵႂႃႇတိၵ်းတိၵ်းၶႃႈ။ ပေႃးဝူၼ်ႉဝႃႈ တူဝ်ၸဝ်ႈၵဝ်ႇ ယၢမ်ႈဢဝ်တူဝ်လွတ်ႈမႃးၸိူင်ႉၼၼ်ႁေ ယၢမ်ႈလၢတ်ႈမဵဝ်းၼိုင်ႈ ႁဵတ်းထႅင်ႈမဵဝ်းၼိုင်ႈ ဢဝ်ပူၼ်ႉမႃး ပီ 10 ပီ ပၢၼ်သိုပ်ႇပၢၼ်ယဝ်ႉၼႆ ၶတ်းၸႂ်ႁဵတ်းၵႂႃႇၶႃႈ။ ၵူၺ်းၵႃႈ ဢၼ်တႃႇသူတေႁဵတ်းၵႂႃႇလႆႈၼၼ်ႉၼႆ မၼ်းတိုၼ်းတေဢမ်ႇထိုင်ယိူင်းမၢႆလႆႈၶႃႈၼႃႇ။ ဢမ်ႇထိုင်ယိူင်းမၢႆလႆႈ။ တေႃႇသူပေႃးတၢႆၵႂႃႇ လုၵ်ႈလၢၼ်သူၶိုၼ်ႈမႃးပုတ်ႈတႅၼ်းဢႃႇၼႃႇ ဢၼ်သူယိပ်းၵမ်ဝႆႉၼၼ်ႉၵေႃႈ မၼ်းတိုၼ်းဢမ်ႇမီးထိုင်ယိူင်းမၢႆလႆႈ။ ၵွပ်ႈပိူဝ်ႈယိူင်းမၢႆသူ မၼ်းဢမ်ႇမီးလူး၊ မၼ်းဢမ်ႇမီးတီႈတိူၵ်ႈ၊ မၼ်းဢမ်ႇမီးတီႈဝၢင်း၊ မၼ်းဢမ်ႇမီးတီႈဢဝ်။ ယိူင်းမၢႆသူၼၼ်ႉ ပေႃးလႆႈၵိၼ် လႆႈၼုင်ႈ လႆႈၸႂ်ႉဢႃႇၼႃႇ ပိူၼ်ႈၵူၼ်းမိူင်း ၽၵ်းၵႃႇၵူၼ်းမိူင်း လႆႈၵူဝ်ဢႃႇၼႃႇသူၵေႃႈ ပေႃးယဝ်ႉ။ ဢႃႇၼႃႇၼႆႉ မၼ်းဢမ်ႇၸႂ်ႈဢႃႇၼႃႇၵုမ်းၵမ်ဝၢၼ်ႈမိူင်း၊ မၼ်းဢႃႇၼႃႇမိူၵ်ႈလိူင်ႇတေႃႇၵူၼ်းမိူင်းၵူၺ်း။ ပေႃးႁဝ်းၶႃႈမႃးလၢတ်ႈၼႄသိုဝ်ႈသိုဝ်ႈၵေႃႈ မၼ်းတေပဵၼ်ၸိူင်ႉၼၼ်ၵူၺ်း။ ပေႃးႁဝ်းၶႃႈလၢတ်ႈၼႄသိုဝ်ႈသိုဝ်ႈၸိူင်ႉၼၼ် သမ်ႉတေဝႃႈ မႂ်းၼႆႉ ၸင်းႁဝ်းၼႃႇလူင်၊ ၸင်းၶူဝ်းၶဵဝ်ႁဝ်းၼႃႇလူင်ၼႆ။ ၼွင်ႉၵဝ်ၶႃႈ ပီႈၼွင်ႉၵဝ်ၶႃႈမီးၶဝ် ၵဝ်ၶႃႈလၢတ်ႈတႃႇသေႇ ႁဵတ်းမႂ်းပႄႉငိူဝ်ႈ မႂ်းယူႇၼႂ်းၼၼ်ႉတႃႇသေႇ မႂ်းပေႃးဢမ်ႇမေႃထတ်းသၢင် ဢမ်ႇလႆႈလူးပီႈ ယူႇဢမ်ႇလႆႈလူး။ ပေႃးၵဝ်ၶႃႈၽၢတ်ႇဢွၵ်ႇယဝ်ႉ ပီႈၼွင်ႉၸိူဝ်ႉၶိူဝ်းတေယူႇၸိူင်ႉႁိုဝ်။ ဢၼ်ၼႆႉၵူၺ်း ပေႃးမၼ်းမႃးလၢတ်ႈၵေႃႈ သမ်ႉၸႂ်ႈယူႇ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶဝ်ၸင်းၼႃႇၼၼ်ႉ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၼၼ်ႉ ၶဝ်ၶႂ်ႈဢဝ်ၼႃႇဢလႃး မၼ်းပဵၼ်ၸိူင်ႉႁိုဝ်ၶႃႈၼၼ်ႉ။ ဢမ်ႇပေႉမေႃႈပေႃႉၵႂၢၵ်ႇ ဢမ်ႇပေႉသၢၵ်ႇပေႃႉၶူၵ်ႉ ၼႂ်းဝၼ်းမိူဝ်ႈၼႆႉ မၼ်းမူတ်းယုၵ်ႉ မၼ်းမူတ်းသမႆမၼ်းယဝ်ႉၶႃႈ။ မၼ်းမူတ်းၶိင်ႇၶၢဝ်းယၢမ်း ဢၼ်တေၸႂ်ႉဢႃႇၼႃႇမိူၵ်ႈၼၼ်ႉ တေႃႇၵူၼ်းမိူင်းၶႃႈ ၼႂ်းဝၼ်းမိူဝ်ႈၼႆႉ။ လုၵ်ႈဢွၼ်ႇဢၼ်မီးပၢႆးပိင်ႇၺႃႇၼၼ်ႉ ႁႂ်ႈၶဝ်ၶိုၼ်ႈမႃးပုတ်ႈတႅၼ်းတၢင်ၵူၼ်းထဝ်ႈ ဢၼ်လႆႈသၵွၼ်ႉတဝ်ႈႁေ ၶဝ်ႈပၢင်လုၵ်ႉၽိုၼ်ႉ ၶဝ်ႈပၢင်ၵုမ်လူင် ဢၼ်တႃႇတေဢုပ်ႇဢူဝ်းၵၼ်ၼႂ်းမုၵ်ႉၸုမ်းၼၼ်ႉ ႁႂ်ႈမၼ်းမူတ်းၵႂႃႇၶႃႈ။ သၵ်းတေၶိုၼ်ႈလုမ်းဝႃႈ တေၶိုၼ်ႈဢၼ်ၼၼ်ႉဢၼ်ၼႆႉ ပေႃးလႆႈသၵ်းၶွၼ်ႉတဝ်ႈ သမ်ႉဝႃႈတေမီးဢႃႇၼႃႇႁႂ်ႈပိူၼ်ႈၵူဝ်ၼၼ်ႉ ၽႂ်တေၵူဝ်။ မၼ်းမီးၽႂ်ၵူဝ်လူး။ မၼ်းမီးၽႂ်ၵူဝ်လူး ၼႃႈ။ ၵဝ်ၶႃႈတေလၢတ်ႈၼႄ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈၵူဝ်ဝႃႈ ၵူဝ်ၸိူင်ႉႁိုဝ်လႃႇၼႆ ၵူဝ်ဢၼ်ၽဵဝ်ႈပႅတ်ႈၸိူဝ်ႉၶိူဝ်းပီႈၼွင်ႉ ဢၼ်ဝႃႈၼၼ်ႉၵူၺ်း။ ယဝ်ႉၵေႃႈ ၵေႃႉဢၼ်ဢမ်ႇၽိတ်းၼၼ်ႉ သူတေၵႂႃႇဢဝ်တၢႆ မၼ်းမီးတၢင်းၽိတ်းသင်လႃႇ။ ယဝ်ႉ ဢၼ်သူၵႂႃႇထၢင်ႇထိူမ်ၼၼ်ႉ တွင်းမၼ်းၼမ်ႁဵတ်းသင်ၽိတ်းဢႃႈ။ ဢၼ်သူၵၢဝ်ႇၼႄဝႃႈ ပဵၼ်ပီႈၼွင်ႉ ဢၢႆႈၼၼ်ႉဢၢႆႈၼႆႉ ဢီႈၼၼ်ႉဢီႈၼႆႉ ပီႈၼွင်ႉၸိူဝ်ႉၶိူဝ်း သိုၵ်းၵူၼ်းလၢႆး ဢၼ်ၼၼ်ႉ မၼ်းသမ်ႉမီးတၢင်းၽိတ်းသင်လႃႇ။ ၵဝ်ၶႃႈၶႂ်ႈထၢမ်ၸိူင်ႉၼႆ ၶဝ်ဢမ်ႇမီးတၢင်းၽိတ်း ၶဝ်တေတၢႆယွၼ်ႉတၢင်းဢီႈသင်၊ တၢႆယွၼ်ႉတၢင်းမိူၵ်ႈ ဢၼ်ဢမ်ႇမီးၸႂ်တြႃးၼၼ်ႉၵူၺ်း ဢမ်ႇၸႂ်ႈၶႃႈၼႄႇ။ တၢႆယွၼ်ႉတၢင်းမိူၵ်ႈ ဢၼ်ဢမ်ႇမီးၸႂ်တြႃးၼၼ်ႉၵူၺ်း ဢမ်ႇၸႂ်ႈၶႃႈႁႃႉ။ ပေႃးႁဝ်းၶႃႈဝႃႈ ၸႂ်တၢႆယွၼ်ႉတၢင်းမိူၵ်ႈ ဢၼ်ၸႂ်ဢမ်ႇမီးတြႃးၼၼ်ႉၼႆ သမ်ႉပဵၼ်ၽႂ်၊ သမ်ႉဢဝ်ၸိုဝ်ႈတပ်ႉသိုၵ်း ဢၼ်ၸဝ်ႈမႄႈၼၢင်းႁိူၼ်းၶမ်းၼၼ်ႉ မႃးတႅင်ႇတင်ႈႁေၵေႃႈ မႃးၸတ်းႁဵတ်း တႃႇတေပဵၼ်ဝၼ်းလုၵ်ႉၽိုၼ်ႉ တႃႇတေပဵၼ်တပ်ႉသိုၵ်းဢၼ်လုၵ်ႉၽိုၼ်ႉ တႃႇၵူၼ်းမိူင်းတႆး တႃႇၵႅတ်ႇၶႄပၼ်ၸိူဝ်ႉၶိူဝ်းတႆးႁဝ်းၼၼ်ႉ သမ်ႉဢဝ်တပ်ႉသိုၵ်း ၸိုဝ်ႈတပ်ႉသိုၵ်းဢၼ်ၼၼ်ႉ မႃးၸႂ်ႉတေႃႇလွၵ်းလၢႆးမိူၵ်ႈလိူင်ႇ တေႃႇၵူၼ်းမိူင်းႁဝ်းၶႃႈၼႆႉ မၼ်းထုၵ်ႇမႅၼ်ႈယဝ်ႉၶႃႈၼႄႇ၊ မၼ်းသိုဝ်ႈၸႂ်ႈယဝ်ႉၶႃႈၼႄႇ၊ မၼ်းပႆႇထိုင်ၶၢဝ်းယၢမ်း ဢၼ်တေပိၼ်ႇလႅၵ်ႈလၢႆႈၶႃႈၼႄႇ။ ဢၼ်ၼႆႉၶႃႈၼႃႇ ပူႇမွၼ်ႇႁဝ်းၶႃႈ လပ်းတႃလိုမ်းမိူဝ်းမႃး ၵေႃႉၼိုင်ႈယဝ်ႉၵေႃႉၼိုင်ႈ ပၢၼ်ၼိုင်ႈယဝ်ႉပၢၼ်ၼိုင်ႈ ပၢၼ်ႁဝ်းၶႃႈ ပေႃးတေလပ်းတႃလိုမ်းမိူင်းၵႂႃႇထႅင်ႈၼႆ တိုၵ်ႉတေလႆႈပဵၼ်ၶီႈၶႃႈပိူၼ်ႈ ထွမ်ႇၶေႃႈၸီႉသင်ႇပိူၼ်ႈၼႆႁဵတ်း။ ၵွပ်ႈပိူဝ်ႈဝႃႈ ၵၢၼ်ဝၢင်းၽႅၼ်ၵၢၼ်မိူင်းႁဝ်းၶႃႈဢမ်ႇႁူႉ၊ ၵၢၼ်ဝၢင်းၽႅၼ်ၵၢၼ်သိုၵ်းႁဝ်းၶႃႈဢမ်ႇမီးပဝ်ႉမၢႆ၊ ၵၢၼ်ဝၢင်းၽႅၼ်ၵၢၼ်သိုၵ်းႁဝ်းၶႃႈ တႃႇတေဢဝ်မိူင်းၵွၼ်းၶေႃလႄႈ မီးလူင်ပွင်ၸိုင်ႈႁင်းၵူၺ်းၼၼ်ႉ သူဢမ်ႇႁူႉၸၵ်းတီႈၼႆႈလႄႈ မၼ်းၸၢင်ႈထိုင်ယိူင်းမၢႆလႆႈၶႃႈၼႃႇ၊ မၼ်းထိုင်ယိူင်းမၢႆလႆႈ။ သူလပ်းတႃလိုမ်းမိူင်းၵႂႃႇ လုၵ်ႈလၢၼ်သူၶိုၼ်းမႃးပုတ်ႈတႅၼ်းဢႃႇၼႃႇၼႆၵေႃႈ မၼ်းတေမိူၼ်ၸိူင်ႉၼင်ႇ ဢၼ်သူယိပ်းဢႃႇၼႃႇမႃး တေႃႇထိုင်ဝၼ်းမိူဝ်ႈၼႆႉၵူၺ်း။ ဢမ်ႇမီးသင်တႃႇတေလီၶႃႈ။ ၵွပ်ႈပိူဝ်ႈဢႃႇၼႃႇဢၼ်သူသွၼ်ပၼ်လုၵ်ႈလၢၼ်သူၼၼ်ႉ မၼ်းပဵၼ်ဢႃႇၼႃႇဢၼ်ဢမ်ႇမီးယိူင်းမၢႆ၊ မၼ်းဢမ်ႇမီးပၵ်းပိူင်၊ မၼ်းဢမ်ႇမီးၸီးၵၢၼ်း၊ မၼ်းဢမ်ႇမီးလွင်ႈၽွၼ်းလီတႃႇၵူၼ်းမိူင်း။ ၵူၺ်းၵႃႈ သမ်ႉမီးလွင်ႈမိူၵ်ႈလိူင်ႇလႄႈ ၶီႇၼဵၵ်းတဵၵ်းတဵင်ၵူၼ်းမိူင်း။ ဢၼ်ၼႆႉၵူၺ်း ဢႃႇၼႃႇ။ ဢႃႇၼႃႇဢၼ်ဝႃႈ ၶီႇၼဵၵ်းတဵၵ်းတဵင်ၵူၼ်းမိူင်းၼႆႉ မၼ်းယူႇလႆႈၸူဝ်ႈၵႅပ်ႉၵူၺ်း။ ဢၼ်ဝႃႈ ပဝ်ႇပဝ်ႇသူတ်ႉသူတ်ႉၼၼ်ႉၵေႃႈ မၼ်းပဝ်ႇပဝ်ႇသူတ်ႉသူတ်ႉ၊ မိူဝ်ႈမၼ်းလႆႈၵိၼ်လႄႈ မၼ်းပဝ်ႇ၊ ပေႃးဝႃႈမၼ်းဢမ်ႇလႆႈၵိၼ်ၼႆ မၼ်းၸၢင်ႈပဝ်ႇယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တႃႇဝႃႈတူဝ်ၵဝ်ႇတေဢွၼ်ႁူဝ်ၵူၼ်းမိူင်းတႆး၊ တေဢွၼ်ႁူဝ်ၸိူဝ်ႉၶိူဝ်းတႆး၊ တေဢွၼ်ႁူဝ်ၵူၼ်းၵူႈၸၢဝ်းၶိူဝ်း ဢၼ်ယူႇၼႂ်းၽႅၼ်ႇလိၼ်လဵဝ်ၵၼ်ၼႂ်းမိူင်းတႆးၼႆႉ ပူၵ်းတင်ႈႁႂ်ႈၸွမ်ပိဝ်ၼၼ်ႉ ပေႃးပိဝ်ၵႂႃႇသဵင်ႈၵူႈလွႆၵူႈၵုင်း ၵူႈတီႈၵူႈတၢင်းလႄႈ ႁႂ်ႈပေႃးမီးလူင်ပွင်ၸိုင်ႈတႆးႁင်းၵူၺ်းၼၼ်ႉ သူယၢမ်ႈဝူၼ်ႉထိုင်လႆႈတီႈၼႆႈၶႃႈႁႃႉ။ ပေႃးႁဝ်းမႃးတူၺ်းတီႈၼႆႈၼႆ ငဝ်းလၢႆးဢၼ်ပဵၼ်တႄႉမီးတႄႉၼၼ်ႉၼႆ ၸုမ်းဢၼ်ၵဝ်ၶႃႈလၢတ်ႈယူႇၼႆႉ ဢမ်ႇမီးၶႃႈ။ ယိူင်းမၢႆဢမ်ႇထိုင်တီႈၼၼ်ႈလႆႈၶႃႈ။ ဢၼ်ႁဵတ်းသိုၵ်းလႄႈ ပျႃႉပုင်ၽၢင်ႁၢင်ႈသိုၵ်းၼႆႉ ပျႃႉၼႄၵူၼ်းမိူင်းတႆး ႁႂ်ႈၵူၼ်းမိူင်းတႆးၵူဝ်ဝႆႉၶႃႈ။ ယဝ်ႉၵေႃႈ မီးထႅင်ႈဝၼ်းၵိူတ်ႇတပ်ႉသိုၵ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး ၼႂ်းဝၼ်းထီႉ 24 4 လိူၼ် ပီ 2025 ပီၼႆႉ ၼွင်ႉၸၢႆးၶႃႈ ဢၼ်ယူႇဝႆႉၼႂ်းၼၼ်ႉ မၼ်းလၢတ်ႈမႃးဝႃႈ ဢၼ်ပဵၼ်ၶဝ်ႈထႅဝ် ၽိုၵ်းၼႄပုင်ၽၢင်ႁၢင်ႈသိုၵ်းပီၼႆႉ တႆးၼၼ်ႉ မိူၼ်ၸိူင်ႉၼင်ႇ ၼႂ်းဢၼ်ၼႄပုင်ၽၢင်ႁၢင်ႈသိုၵ်းပီၼႆႉ မီးတဵမ်ႁူဝ်ပၢၵ်ႇပိူဝ်ႇသႅၼ်ႉယူႇၵေႃႈ ၵူၺ်းၵႃႈ ဢၼ်ပဵၼ်တႆးၼၼ်ႉ တေမီးယူႇ 25 ပိူဝ်ႇသႅၼ်ႉၵူၺ်း၊ လိူဝ်ၼၼ်ႉ ပဵၼ်ၵူၼ်းၼွၵ်ႈတင်းမူတ်း လႄႈ ပဵၼ်သိုၵ်းဝႃႉတင်းမူတ်းၼႆ။ ဢၼ်ၼႆႉ ၽႂ်တေထဵင်လႆႈၶႃႈ။ ၽႂ်တေထဵင်လႆႈၶႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၸင်းၶႃႈၼႃႇ၊ မၼ်းပဵၼ်လွင်ႈတႄႉၶႃႈ။ ႁဝ်းတေဢဝ်ပုင်ၽၢင်ႁၢင်ႈသိုၵ်းၼၼ်ႉ ၼႄဢႃႇၼႃႇ ၼႄၵူၼ်းမိူင်းၵူၺ်းၼႆ ၵူၺ်းၵႃႈဝႃႈ ဢၼ်ပဵၼ်ၽူႈမိူၵ်ႈလိူင်ႇၼၼ်ႉ ပိူၼ်ႈပေႃးႁၼ်ၼႂ်းႁဝ်းမူတ်းယဝ်ႉ ပိူၼ်ႈတေသၢင်ႈၵိၼ်ႁဝ်းႁႃႉ။ ႁဝ်းသမ်ႉတေႁႂ်ႈၵူၼ်းမိူင်းၵူဝ်ႁဝ်းၵူၺ်းၼႆ၊ ႁဝ်းသမ်ႉတေႁႂ်ႈၵူၼ်းမိူင်းႁၼ်ထိုင်ဝႃႈ တပ်ႉသိုၵ်းၶဝ်ယိင်ႈယႂ်ႇ ႁႅင်းမၼ်းမီးၵႃႈၼၼ်ႉၵႃႈၼႆႉၼႆ ၵူၼ်းတင်းၼမ်ပိူၼ်ႈႁၼ်ၶဝ်ၼႃႇ၊ ၵူၼ်းတင်းၼမ်ပိူၼ်ႈႁၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၸၢႆးဝၼ်း ၶႂ်ႈတုၵ်းယွၼ်းၼႂ်းဝၼ်းမိူဝ်ႈၼႆႉ တၢင်တူဝ်ၵူၼ်းမိူင်းတႆး ၵူႈၸၢဝ်းၶိူဝ်း ဢၼ်တီႈထုၵ်ႇသူၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းၼၼ်ႉ ႁႂ်ႈသူၸဝ်ႈပဵၼ်ႇပႆႇလႅၵ်ႈလၢႆႈ ၶိုၼ်းဝိပ်ႇငႅၼ်း ၸႃႉဢၼ် ႁိမ်ဢဝ်ၼႃႈတီႈပုၼ်ႈၽွၼ်း လႄႈ ၽၢႆႇဢုပ်ႉပိူင်ႇသူၼၼ်ႉ ၶိုၼ်းထွႆဢွၵ်ႇၵႂႃႇ ဢၼ်သူယၢမ်ႈယူႇယၢမ်ႈသဝ်းၸိူဝ်းၼၼ်ႉ ႁႂ်ႈလႆႈတင်းမူတ်းၼႆ ၸွင်ႇတေႁဵတ်းလႆႈၶႃႈ။ ဢၼ်လွင်ႈၶဵင်ႈၶႅင်ၵၢၼ်သိုၵ်း ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးလႄႈ SSPP လႄႈ သိုၵ်းၵူဝ်းၵၢင်ႉ MNDAA ၼၼ်ႉ ၽႂ်တေယွမ်း ၽႂ်တေပဵၼ်ၵေႃႉၵၼ်ႇတေႃးၼႆ ပႂ်ႉတူၺ်းၶႃႈ လွင်ႈၼႆႉၼႃႇ။ ฉะเชิงเทรา เรื่องของ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေမႃးၶုပ်ႉၶူပ်ႉ ဝၼ်းဢၼ် MTA SSPP ၶဝ်ႈႁူမ်ႈႁွမ်း တပ်ႉသိုၵ်းမိူင်းတႆး MTA ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၸိုဝ်ႈၽဵတ်ႉဝႃႈ SAIJAIARNTAI ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈၸိူင်ႉႁိုဝ်တႄႉ ၶႃႈဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈဢမ်ႇမီးပၢႆးပိင်ႇၺႃႇ လွင်ႈၽၢႆႇဢင်းၵိတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးၽတ်းၶေႃႈဢဝ် ဢၢင်ႈဢိင်ဢဝ်မႃးၼႆၶႃႈၼေႃႈ ယွၼ်းၶႂၢင်ႉၶႃႈ။ ဝၼ်းထီႉ 28 4 လိူၼ် ပီ 2025 မိူဝ်ႈၼႆႉ ၶွပ်ႈၶူပ်ႇတဵမ် 34 ပီ SSPP ႁူမ်ႈႁွမ်းတပ်ႉသိုၵ်းမိူင်းတႆး MTA ၼႂ်းပီ 1988 မိူင်းမၢၼ်ႈသုၵ်ႉယုင်ႈဢူၼ်ႈဢၢၼ်း ယွၼ်ႉလုၵ်ႈႁဵၼ်းလုၵ်ႉၶိုၼ်ႈၼႄၵၢင်ၸႂ်။ ထိုင်ၼႂ်းပီ 1989 ၸုမ်းသိုၵ်းမၢၼ်ႈ ပႃႈတႂ်ႈသေႃးမွင်ႇ တၢၼ်းသူၺ်ႇ ၶိၼ်ယုၼ်ႉ ၶဝ်ၶိုင်လၢႆး တႃႇၵိုတ်းသိုၵ်းတင်းၸုမ်း ယိပ်းၵွင်ႈၵၢင်ႇလႄႈ ယွၼ်းႁႂ်ႈလေႃႇသိင်းႁၢၼ် ၵူၼ်းၵႃႉယႃႈၸိုဝ်ႈလိုဝ်း ၵႂႃႇႁူၺ်းသူၼ်း ၸုမ်းသိုၵ်းၵူဝ်းၵၢင်ႉ ၸုမ်းသိုၵ်းဝႃႉ ၸုမ်းသိုၵ်းမိူင်းလႃး လႄႈ ၸုမ်းသိုၵ်းတႆး SSPP/SSA တႃႇၵိုတ်းသိုၵ်း ဢဝ်ငမ်းယဵၼ်ၵၼ်။ ဝၢႆးၼၼ်ႉ ဢမ်ႇႁိုင် ၸုမ်းသိုၵ်းၵူဝ်းၵၢင်ႉ သိုၵ်းဝႃႉ ဢဝ်ငမ်းယဵၼ် ဢွၼ်တၢင်းသုတ်း လႆႈၼႃႈလိၼ်ဢုပ်ႉပိူင်ႇ မၢႆ 1 မၢႆ 2 သိုပ်ႇမႃး ၸုမ်းသိုၵ်း SSA ပွတ်းႁွင်ႇ လႄႈ သိုၵ်းမိူင်းလႃး လူင်းလၢႆးမိုဝ်းၵိုတ်းသိုၵ်း လႆႈၼႃႈလိၼ်ဢုပ်ႉပိူင်ႇ မၢႆ 3 လႄႈ မၢႆ 4။ ၽူႈၼမ်းၸုမ်းသိုၵ်း SSA ဢၼ်ဢဝ်ၸိုဝ်ႈ SSA ၵပ်းသိုပ်ႇ ၵိုတ်းသိုၵ်း ဢဝ်ငမ်းယဵၼ်ၵၼ်တင်းမၢၼ်ႈၼၼ်ႉ မီးမိူၼ်ၼင်ႇ ၸဝ်ႈၸၢႆးၼွင်ႉ၊ ၸဝ်ႈလွႆမၢဝ်း၊ ၸဝ်ႈသိူဝ်ထႅၼ်ႇ၊ ၸဝ်ႈၵၢႆၾႃႉ၊ ၸဝ်ႈပၢင်ၾႃႉ ၶဝ်ၸိူဝ်းၼႆႉ။ ၽွင်းၼၼ်ႉ ၸဝ်ႈၸၢႆးလဵၵ်ႉ ဢၼ်ပဵၼ်ႁူဝ်ပဝ်ႈလူင် ပႃႇတီႇမႂ်ႇသုင်ၸိုင်ႈတႆး SSPP ဢွၵ်ႇၶၢဝ်းတၢင်း ၵႂႃႇႁူပ်ႉၸုမ်းသိုၵ်းၶၢင် မီးယူႇတီႈမိူင်းၶၢင် မၼ်းၸဝ်ႈဢမ်ႇလႆႈႁူပ်ႉႁူႉ လႄႈ ဢမ်ႇလႆႈၵိုတ်းသိုၵ်းဢဝ်ငမ်းယဵၼ်ၸွမ်း။ ထိုင်မႃးပီ 1991 ၸဝ်ႈၸၢႆးလဵၵ်ႉ ၸင်ႇလႆႈဢဝ်ၸိုဝ်ႈပႃႇတီႇမႂ်ႇသုင်ၸိုင်ႈတႆး SSPP ႁူမ်ႈပႃးတင်းၵူၼ်းပၢၵ်ႇပၢႆ ၵႂႃႇၶဝ်ႈႁူမ်ႈႁွမ်း ၶွင်ႇသီႇပူၵ်းပွင်ၸိုင်ႈတႆး SSRC ဢၼ်ပဵၼ်ၶွင်ႇသီႇၵၢၼ်မိူင်း တပ်ႉသိုၵ်းမိူင်းတႆး MTA တီႈႁူဝ်မိူင်းသေ သွင်ၽၢႆႇလႆႈႁဵတ်းပၢင်လူင်းလၢႆးမိုဝ်းၽွမ်ႉႁူမ်ႈၵၼ် မိူဝ်ႈဝၼ်းထီႉ 28 4 လိူၼ် ပီ 1991 ၼၼ်ႉယူႇယဝ်ႉ။ တႄႇပီ 1991 ထိုင်ပီ 2011 ၸိုဝ်ႈပႃႇတီႇမႂ်ႇသုင်ၸိုင်ႈတႆး SSPP လႆႈသုတ်းသဵင်ႈတၢႆႁၢႆၵႂႃႇ။ ၸုမ်းသိုၵ်း SSA ပွတ်းႁွင်ႇ ဢၼ်ဢဝ်ငမ်းယဵၼ်တင်းမၢၼ်ႈ ၶၢဝ်းတၢင်း 20 ပီပၢႆ ၶၢဝ်းတၢင်း 20 ပီပၢႆ ဢမ်ႇမီးပႃႇတီႇၵၢၼ်မိူင်း ဢမ်ႇလႆႈၸႂ်ႉၸိုဝ်ႈ SSPP ၵွပ်ႈပႃႇတီႇ SSPP လႆႈလူႉႁၢႆၵႂႃႇ။ ဝၢႆးၸဝ်ႈၸၢႆးလဵၵ်ႉ ႁူမ်ႈႁွမ်း MTA ပီ 1991 ယဝ်ႉ ထိုင်မႃးပီ 2010 ၸုမ်းသိုၵ်းမၢၼ်ႈ မိပ်ႇတဵၵ်းႁူၺ်းသူၼ်း SSA တပ်ႉၸုမ်း 3 ၸဝ်ႈလွႆမၢဝ်း၊ တပ်ႉၸုမ်း 7 ၸဝ်ႈၵၢႆၾႃႉ လႅၵ်ႈလၢႆႈႁဵတ်းပဵၼ်ပျီႇသူႉၸိတ်ႉ၊ တပ်ႉၸုမ်း 1 ဝၢၼ်ႈႁႆး ၸဝ်ႈပၢင်ၾႃႉ ဢမ်ႇၽွမ်ႉႁဵတ်းၸွမ်းသေ ပိုၼ်ၽၢဝ်ႇၸုၵ်းမၼ်ႈ တေသိုပ်ႇတေႃႇသူႈၵႂႃႇၼႆလႄႈ ၼႂ်းပီ 2012 ၸဝ်ႈပၢင်ၾႃႉ ဢွၼ်ႁူဝ် ၶိုၼ်ႈၽွတ်ႈ ၽွတ်ႈပူၵ်းတင်ႈ ၶိုၼ်းပႃႇတီႇမႂ်ႇသုင်ၸိုင်ႈတႆး SSPP ဢၼ်ၼွၼ်းတဵတ်ႇယဵၼ်တၢႆႁၢႆၵႂႃႇ 20 ပီပၢႆၼၼ်ႉသေ ၸင်ႇတင်ႈတူဝ်လိပ်းၶီႈ မီးၸႂ်မႃးၶိုၼ်း။ ပႃႇတီႇမႂ်ႇသုင်ၸိုင်ႈတႆး SSPP ၵေႃႇတင်ႈ မိူဝ်ႈၼႂ်းပီ 1971 ၸဝ်ႈၸၢင်ႉယွင်ႁူၺ်ႈ၊ ၸဝ်ႈၸၢင်ႉယွင်ႁူၺ်ႈ၊ ၸဝ်ႈသိူဝ်ဝၢႆႇ တင်းၸဝ်ႈၶုၼ်ၵျႃႇၼု ၸဝ်ႈသႅင်သိုၵ်း ဢွၵ်ႇပၢႆးဝူၼ်ႉဢွၼ်ႁူဝ် တေတင်ႈပႃႇတီႇမႂ်ႇသုင်ၸိုင်ႈတႆး SSPP SSPP ယွၼ်းၼွမ်းၶႃႈၼေႃႈ။ ဢၼ်တေပဵၼ်ၽႃႇသႃႇဢင်းၵိတ်ႉၼႆႉ ၶႃႈတေဢမ်ႇဢၢၼ်ႇၼႆႉ မၼ်းယၢဝ်းႁႅင်းၶႃႈၼေႃႈ။ တီႈၶုမ်ပၢင် ၵဵင်းလိူၼ်ႇ ၵေးသီး မိူဝ်ႈၼႂ်းဝၼ်းထီႉ 16 8 လိူၼ် 1971 ၸဝ်ႈၶုၼ်ၵျႃႇၼု လႆႈႁပ်ႉပဵၼ်ႁူဝ်ပဝ်ႈၵေႃႉႁႅၵ်ႈ၊ ၸဝ်ႈသိူဝ်ဝၢႆႇ ၸဝ်ႈၸၢင်ႉယွင်ႁူၺ်ႈ ပဵၼ်ၽူႈၼမ်းၼႂ်းၵူႈလွင်ႈလွင်ႈ။ ယိူင်းဢၢၼ်းလူင် SSPP ၼိုင်ႈ တႃႇၵၢၼ်မိူင်း ၼမ်းၼႃႈၵၢၼ်သိုၵ်း၊ သွင် တႃႇၸိုင်ႈတႆးလွတ်ႈလႅဝ်းၵွၼ်းၶေႃ၊ သၢမ် တႃႇတီႇမူဝ်ႇၶရေႇသီႇ ႁိူဝ်ႈႁိူင်းပိူင်းသႂ်၊ သီႇ တႃႇပူၵ်းပွင်ၽဝၵူၼ်းမိူင်းၸိုင်ႈတႆး။ ၶေႃႈယိူင်းဢၢၼ်း သွင် သၢမ် သီႇၼၼ်ႉ ပဵၼ်ၶေႃႈယိူင်းဢၢၼ်းလူင် SSA ၸဵမ်မိူဝ်ႈတႄႇၵေႃႇတင်ႈ မိူဝ်ႈပီ 1964 64 တီႈတႃႈတွၼ်းမိူင်းၽၢင် ၸိုင်ႈထႆးၼၼ်ႉယဝ်ႉ။ ဢၼ်တႆးၶႆႈၶၢၼ်ႇၽႃႉ ဝၼ်းထီႉ 28 4 လိူၼ် ပီ 2025 ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းမႃးထွမ်ႇတူၺ်းၸိူင်ႉၼႆၼႆႉ တပ်ႉသိုၵ်းဢၼ်ၵိူတ်ႇဢၼ်ဝႃႈၼၼ်ႉ လႆႈၶၢဝ်းတၢင်း 61 ပီ မၼ်းဢဝ်တီႈလႂ်မႃးၶႃႈၼၼ်ႉဢေႈ။ ၶႃႈၵေႃႈဢမ်ႇပွင်ႇၸႂ်ၶႃႈၼေႃႈ။ ဢၼ်ၼႆႉ သင်ဝႃႈၽႂ်ပွင်ႇၸႂ်ၵေႃႈ လၢတ်ႈပၼ်ဢိတ်းၼိုင်ႈၶႃႈၼႃႈ။ ပေႃးႁဝ်းမႃးတူၺ်း ၸွမ်းငဝ်းလၢႆးၸိူင်ႉၼႆၼႆႉၼႆႉ မၼ်းပဵၼ်လွင်ႈဢၼ်လီမႆႈၸႂ် ပုၼ်ႈတႃႇၵူၼ်းမိူင်းတႆးႁဝ်းၶႃႈတႄႉတႄႉၶႃႈၼေႃႈ။ ပေႃးႁဝ်းၶႃႈလၢတ်ႈၵႂႃႇလၢတ်ႈမႃးၼႆ တၢင်းၽိတ်းၼၼ်ႉ သမ်ႉတေမႃးလူင်းတီႈႁဝ်းၶႃႈၶိုၼ်းၼႆ။ ဢၼ်ၼႆႉၵေႃႈ ဢမ်ႇၶႂ်ႈလၢတ်ႈၼင်ႇၵဝ်ႇ၊ ၵူၺ်းၵႃႈ မၼ်းပဵၼ်ၶၢဝ်ႇလွင်ႈဢၼ်တေပဵၼ်တႄႉမီးတႄႉ ဢၼ်တီႈပူၼ်ႉမႃးၼၼ်ႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆ ၵမ်းၼႆႉ မၼ်းၵေႃႈတႅၵ်ႇၵႂႃႇတႅၵ်ႇမႃးယူႇ ႁဵတ်းၼႆတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢွၼ်ႁူဝ်လူင်းလၢႆးမိုဝ်းၵိုတ်းတိုၵ်း ငမ်းယဵၼ် လွင်ႈဢၼ်တီႈဝႃႈ ယွမ်းပဵၼ် ဢဝ်ငမ်းယဵၼ်ဢမ်ႇတိုၵ်းၼၼ်ႉ တပ်ႉသိုၵ်း SSPP ဢွၼ်ႁဵတ်းမႃးဢွၼ်တၢင်းလႄႈ SSPP ၼႆႉ ယၢမ်ႈႁၢႆၵႂႃႇပွၵ်ႈၼိုင်ႈယဝ်ႉ။ ၵူၺ်းၵႃႈ ဢၼ်ဢမ်ႇႁၢႆၼၼ်ႉ သမ်ႉပဵၼ် SSA ဢၼ်ၼႆႉ SSA ဢၼ်ၶဝ်ႁူႉၸၵ်းၵၼ်ယူႇ ၼႂ်းဝၼ်းမိူဝ်ႈၼႆႉ သမ်ႉပဵၼ် တႃႇသွင်တပ်ႉသိုၵ်း လႆႈၸႂ်ႉၶၢဝ်းယၢမ်းၵႂႃႇပႅတ်ႈ ဢၼ်ၼႆႉၶႃႈၼေႃႈ။ လႆႈၸႂ်ႉၶၢဝ်းယၢမ်းတႃႇတေၵိုတ်းလိုဝ်ႈ လႄႈ ၽႂ်ၵေႃႈဝူၼ်ႉဝႃႈပဵၼ် SSA တင်းသွင်ၽၢႆႇ။ ၵူၺ်းၵႃႈ SSA တင်းသွင်ၽၢႆႇၼႆႉၼႆႉ SSA ယူႇၸွမ်းမၢၼ်ႈလႄႈ SSA ဢမ်ႇယူႇၸွမ်းမၢၼ်ႈ။ ၼႂ်းဝၼ်းမိူဝ်ႈၼႆႉ SSA ပွတ်းၸၢၼ်း ၸဝ်ႈယွတ်ႈသိုၵ်း၊ SSA ပွတ်းႁွင်ႇ သမ်ႉပဵၼ်ၸုမ်း SSPP။ ၼႂ်းဝၼ်းမိူဝ်ႈၼႆႉ ဢၼ်ၼႄဝႃႈ RCSS ပဵၼ်ၶီႈၶႃႈမၢၼ်ႈ၊ ၵူၺ်းၵႃႈ SSPP ၸွင်ႇၸႂ်ႈၶီႈၶႃႈမၢၼ်ႈၼႆ ၶိုၼ်းဝူၼ်ႉတူၺ်းၶႃႈၼႃႈ။ ဢၼ်ၼႆႉၵေႃႈ ထုင်ႉသၼ်လွႆယဵၼ်ၼႆၶႃႈၼေႃႈ။ ၵူၼ်းၶဝ်ႈလၵ်ႉလူတ်ႉၶိူင်ႈ ၼႂ်းလုမ်းၵပ်းသၢၼ် RCSS တီႈဝဵင်းၵဵင်းတုင် ၺွပ်းလႆႈယဝ်ႉ လၵ်ႉၽိတ်းတီႈမၼ်းယဝ်ႉဢၢႆႈ။ ထူဝ်ႇလိူင်မိူင်းပဵင်း ႁိုဝ် ထူဝ်ႇလိူင်မိူင်းပဵင်း 6 လိူၼ် ႁိုဝ် ဢမ်ႇၼၼ် လွႆၵေႃႇဝၼ်းၼေႃႈ ၶိူဝ်းသွင်ၵေႃႉတႄႉၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ၼႂ်းၼႃႈတီႈ RCSS ၼႆႉ ၵူႈလၵ်ႉၵူၼ်းၸူၼ်ၼႆႉ ပေႃးဝႃႈမီးၼႆၵေႃႈ တိုၼ်းလႅပ်ႈလွႆႉ တိုၼ်းၶႄႇၶႄႇၵႂႃႇၵမ်းသိုဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ လီလႆႈဢဝ်ပဵၼ်တွၼ်ႈသွၼ်ၵႂႃႇတႄႉတႄႉၶႃႈၼႃႈ၊ လီလႆႈဢဝ်ပဵၼ်တွၼ်ႈသွၼ်ၵႂႃႇတႄႉတႄႉၶႃႈ။ ပေႃးဝႃႈပဵၼ်တွၼ်ႈသွၼ် ပေႃးၼႆၸိုင် မၼ်းတေလႆႈပဵၼ်ၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ။ ပေႃးဝႃႈႁဝ်းမႃးတူၺ်းၸွမ်း လွင်ႈဢၼ်ပဵၼ်တႄႉမီးတႄႉၼၼ်ႉၼႆ ၽႂ်လႆႈထုၵ်ႇလီႁဵတ်းႁိုဝ် ဢမ်ႇထုၵ်ႇလီႁဵတ်းၼႆ ဢၼ်ၼႆႉၵေႃႈ လီလႆႈပွင်ႇၸႂ်ၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ တေဢၢင်ႈဢိင်မႃးတီႈၶၢဝ်ႇ ၽူႈႁၵ်ႉၸၢတ်ႈႁဝ်းၶဝ် တႅမ်ႈတၢင်ႇဝႆႉတီႈ ၼိူဝ်ၾဵတ်ႉပုၵ်ႉ လႄႈ မႃးဢၢၼ်ႇၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ ၵဝ်ၶႃႈတိုၼ်းႁၼ်လီၵမ်ႉထႅမ်လႄႈ ပၼ်ႁႅင်း ၸွမ်းၶေႃႈတူၵ်းလၢတ်ႈၽိုၼ်လိၵ်ႈ ၼႂ်းပၢင်ပွႆးဝၼ်းၵိူတ်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၼၼ်ႉယူႇၶႃႈ။ ၸႂ်ႈယဝ်ႉၶႃႈ ၵၢၼ်တူင်ႇဝူင်းၵူၼ်းၵေႃႈ ၽၢတ်ႇၽႄၵၼ် ၸႅၵ်ႇၽႄၵၼ်၊ ၵၢၼ်မိူင်းႁဝ်းၵေႃႈ ၽၢတ်ႇၽႄၵၼ် ၸႅၵ်ႇၽႄၵၼ်၊ ၵၢၼ်သိုၵ်းႁဝ်းၵေႃႈ ၽၢတ်ႇၽႄၵၼ် လႄႈ ၸႅၵ်ႇၽႄၵၼ်။ ၵႆႇၼိုင်ႈတူဝ် ၶၼ်ၵေႃႉတီႈ ဢမ်ႇပဵၼ်သဵင်လဵဝ်ၵၼ် ဢမ်ႇၽွမ်ႉၵၼ်လႆႈလႄႈ ဝၢၼ်ႈမိူင်းလႄႈ ၸိူဝ်ႉၶိူဝ်းႁဝ်း ၸၢင်ႈပဵၼ်ၼႆယဝ်ႉ ပဵၼ်ၼႆၶႃႈယဝ်ႉ။ ၵူၺ်းၵႃႈ လၢႆးႁဵတ်း SSPP ဢၼ်ၵႂႃႇႁူမ်ႈဝႃႉ ၵႂႃႇႁူမ်ႈပလွင်ႇ ႁူမ်ႈၵူဝ်းၵၢင်ႉ ၸိူဝ်းၼႆႉၵေႃႈ ပဵၼ်လွင်ႈလီယူႇၶႃႈ၊ ႁၼ်လီၵမ်ႉထႅမ်ပၼ်ႁႅင်းယူႇ။ ၵူၺ်းၵႃႈ ဢမ်ႇၸႂ်ႈၵၢၼ်တီႈႁူမ်ႈပိူၼ်ႈ ပွႆႇပၼ်ပိူၼ်ႈ တိုၵ်းၶိုၼ်းၶိူဝ်းၸဝ်ႈၵဝ်ႇ မိူင်းၸဝ်ႈၵဝ်ႇၶႃႈ။ ဝူၼ်ႉတူၺ်းလီလီၶႃႈ၊ မိူင်းတႆးပွတ်းႁွင်ႇ မီးသင်လီမႃး ဝၢႆးသေ ၼႃႈတီႈတႆးတေႃႇတႆးသွၼ်ႉ ဝၢႆးၼႃႈတီႈတႆးတေႃႇတႆး ဢမ်ႇသွၼ်ႉၵၼ်ယဝ်ႉ မိူင်းတႆးပွတ်းႁွင်ႇ လႆႈႁၢမ်း လႆႈသုမ်း ၵူၼ်းမိူင်းလႆႈပၢႆႈ ၵူၼ်းမိူင်းလႆႈတုၵ်ႉၶ ၵူၼ်းမိူင်းလႆႈယၢပ်ႇၽိုတ်ႇ။ ဢၼ်ၼႆႉ ပုၼ်ႈတႃႇဢၼ်ၸဝ်ႈသိုၵ်းလူင်ၸၢႆးသူး ယၢမ်ႈလၢတ်ႈဝႃႈ မိူင်းတႆးပွတ်းႁွင်ႇ ႁဝ်းတေဢဝ်ပုၼ်ႈၽွၼ်းၼႆ ၵမ်းလိုၼ်းသုတ်းမႃး ပၼ်သိုၵ်းလွႆ သိုၵ်းၵူဝ်းၵၢင်ႉ သိုၵ်းဝႃႉၶဝ် ဢဝ်ပႅတ်ႈ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ပေႃးတေမူတ်းတေသဵင်ႈ။ SSPP သမ်ႉ ၶိုၼ်းထူဝ်းသိုၵ်းဝၢႆႇၼႃႈတိုၵ်း RCSS ထႅင်ႈပွတ်းၸၢၼ်း။ လွင်ႈၼႆႉ လီမူၼ်ႉႁႃႉ ဢမ်ႇလီမူၼ်ႉမႄးႁႃႉ လိုဝ်ဝႃႈ ၵူၺ်းၵႃႈ တေလႆႈသႄႉၼႄးႁႃႉၼႆ ယူႇတီႈၵူၼ်းလူင်ၼႂ်းတပ်ႉၸုမ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဝူၼ်ႉလႆႈ ထတ်းလႆႈ ပွင်ႇၸႂ်လႆႈ။ ဢၢႆႈဝၼ်းမိူဝ်ႈၼႆႉ ၵူၼ်းမိူင်းၶႂ်ႈႁၼ် လွင်ႈၽွမ်ႉႁူမ်ႈလႄႈ တႃႇတေတိုၵ်းၶိုၼ်းသိုၵ်းၵူဝ်းၵၢင်ႉ ၼႂ်းၸႄႈဝဵင်းသီႇပေႃႉၼၼ်ႉ ၸွင်ႇတေႁတ်း ၼႂ်းဝၼ်းမိူဝ်ႈၼႆႉ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။